မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထီႉ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ မုၼ်ၸဝ်ႈလႄႈ ၸဝ်ႈသၢင်ႇ မီးလွင်ႈၽိတ်းထဵင်မေႃးၵၼ် ၵဵဝ်ႇၵပ်းလူၺ်ႈလွင်ႈၽိူၼ်ၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃး လႆႈၵိူတ်ႇၶိုၼ်ႈပၼ်ႁႃပတိၶႃႇ တီႈဝတ်ႉၵျွင်းတီႈၼိုင်ႈႁႄႉၼႆၼေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈၵႂႃႇတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယမ်း ပိူင်ပဵၼ်မၼ်းၶႃႈ။ ဢၼ်ပဵၼ်ၸဝ်ႈသၢင်ႇ ဢိတ်းၶိဝ်း ဢႃႇယုလႆႈ 15 ပီ ပဵၼ်ၸဝ်ႈသၢင်ႇၵေႃႉဢၼ်ထုၵ်ႇယၢႆႉႁဵတ်းတီႈၼၼ်ႉၼေႃႈ ၵေႃႈလၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မီးလွင်ႈပွင်ႇၸႂ်ၶဝ်ႈၸႂ်ၽိတ်း ၵဵဝ်ႇၵပ်းလူၺ်ႈလွင်ႈၽိူၼ်ဢၼ်ၼိုင်ႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၸဝ်ႈသၢင်ႇၼႆႉ တင်ႈၸႂ်ဝႃႈ တေၵႂႃႇဢဝ်ၽိူၼ်ဢၼ်ၼၼ်ႉ မႃးႁဵတ်းပဵၼ်ၽိူၼ်တႅမ်ႈလိၵ်ႈ ပိူဝ်ႈတႃႇႁဵတ်းၵၢၼ်ဝၢၼ်ႈၵၢၼ်ႁိူၼ်း ႁဵတ်းၸိူင်ႉၼႆၼေႃႈ။ ၽိူၼ်ဢၼ်ၼႆႉသမ်ႉၼႆႉ မၼ်းပဵၼ်ၶွင် လူင်တႃၸဝ်ႈတူၼ်ၶူးပႃးၼိုင်ႈ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ လႆႈၽၢၵ်ႇဝႆႉတီႈၸဝ်ႈတူၼ်ၶူးထႅင်ႈပႃးၼိုင်ႈ ႁဵတ်းၼႆၼေႃႈ။ ၵမ်းၼႆႉ ၸဝ်ႈသၢင်ႇဢွၼ်ႇၼၼ်ႉၵေႃႈ လႆႈၵႂႃႇယွၼ်းၶႂၢင်ႉတီႈၸဝ်ႈတူၼ်ၶူးပႃးၼိုင်ႈယဝ်ႉၼေႃႈ။ ဢွၼ်တၢင်းတီႈတေဢဝ်မႃးၸႂ်ႉတႅမ်ႈလိၵ်ႈတႅမ်ႈလၢႆးၼႆႉၵေႃႈ လႆႈၵႂႃႇယွၼ်းၶႂၢင်ႉယူႇ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈလႆႈၶႂၢင်ႉယဝ်ႉၵေႃႈ လႆႈလၢၵ်ႈမႃးဝႆႉတီႈၼႃႈႁွင်ႈမၼ်းၸဝ်ႈယဝ်ႉၵေႃႈ ဢဝ်ဝႆႉပဵၼ်တီႈတႅမ်ႈလိၵ်ႈတႅမ်ႈလၢႆး ႁဵတ်းၸိူင်ႉၼႆ။ ၸဝ်ႈသၢင်ႇဢွၼ်ႇလၢတ်ႈထႅင်ႈဝႃႈ မိူဝ်ႈၽွင်းၼၼ်ႉ ၸဝ်ႈသၢင်ႇဢွၼ်ႇၵေႃႈ ဢမ်ႇဝူၼ်ႉၶႃႈၼေႃႈဝႃႈ ဢၼ်ပဵၼ်ၸဝ်ႈတူၼ်ၶူး ဢၼ်ပဵၼ်ၸဝ်ႈၽိူၼ်ၼႆႉ တေပွၵ်ႈမႃး။ ပေႃးဝႃႈပွၵ်ႈမႃးယဝ်ႉၼႆၵေႃႈ လႆႈႁၼ်မိူၼ်ၸိူင်ႉၼင်ႇဝႃႈ ၶဝ်ဢုပ်ႇၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ပေႃးယဝ်ႉၵေႃႈ မီးလွင်ႈဝႃႈလွင်ႈၽိူၼ်ဢၼ်ၼႆႉၶႃႈ ဝႃႈၵၼ်ၵႂႃႇဝႃႈၵၼ်မႃး ၼင်ႇႁၢဝ်ႈႁႅင်း ႁဵတ်းၸိူင်ႉၼႆ။ ၵမ်းၼႆႉ ၸဝ်ႈတူၼ်ၶူးၼၼ်ႉၵေႃႈ ပႆမႃးၸူးၸဝ်ႈသၢင်ႇဢွၼ်ႇၼၼ်ႉႁႄၵေႃႈ တူပ်းတီႈၼႃႈၸဝ်ႈသၢင်ႇဢွၼ်ႇၼၼ်ႉ ၼိုင်ႈၵမ်းႁႄၼႆဢေႃႈ။ ၵမ်းၼၼ်ႉၼႆႉၵေႃႈ ထုၵ်ႇၺႃးလိုပ်ႈလူင်းၵုတီႇမႃး။ ၸဝ်ႈသၢင်ႇဢွၼ်ႇၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၼႃႇၶႃႈ၊ ၵေႃႈလႆႈၵႂႃႇသွၼ်ႈဝႆႉတီႈၼိုင်ႈႁႄၵေႃႈ ႁႆႈယူႇ ယဝ်ႉၵေႃႈ သိုပ်ႇဝွၼ်းလၢတ်ႈတီႈမႄႈ ယွၼ်းတၢင်းၸွႆႈထႅမ်တီႈမႄႈၼၼ်ႉၼႃႇၼေႃႈ ဝႃႈ လုၵ်ႈၸၢႆးၺႃးၸိူင်ႉၼၼ်ၸိူင်ႉၼႆဢေႃႈၼႆ ႁႄၵေႃႈ ႁွင်ႉမႄႈမႃးတီႈဝတ်ႉၵျွင်းၼႆၶႃႈ။ ၵေႃႉပဵၼ်မႄႈ ဢႃႇယုလႆႈ 43 ပီၼႆႉၵေႃႈ လၢတ်ႈဝႃႈ ပေႃးဝႃႈလႆႈႁပ်ႉႁူႉလွင်ႈၸိူင်ႉၼႆၶႃႈၼေႃႈ ဝႃႈႁႄလုၵ်ႈၸၢႆး ပွင်ႇလႅင်းလၢတ်ႈၵႂႃႇယဝ်ႉၼၼ်ႉၼႆၵေႃႈ ႁိပ်ႇၼႅတ်ႈမႃးတီႈဝတ်ႉၵျွင်းတီႈၼႆႈၼႆႉ ပိူဝ်ႈတႃႇမႃးတွင်ႈမႃးထၢမ်လွင်ႈတၢင်းပိူင်ပဵၼ်မၼ်း ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းတႄႉၵေႃႈ လၢတ်ႈဝႃႈ ဢၼ်ပဵၼ်ၸဝ်ႈတူၼ်ၶူးၼၼ်ႉ ဢႃႇယုမီး 60 ပၢႆယဝ်ႉၼၼ်ႉၼႃႇၼေႃႈ။ ၸဝ်ႈသၢင်ႇတႄႉၵေႃႈ ဢႃႇယုမီး 15 16 ပီ ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇႁၼ်ဝႃႈ လုၵ်ႈဢွၼ်ႇႁဵတ်းၽိတ်းၼႆၵေႃႈ ၵိုင်ႇလီလႆႈလၢတ်ႈလီလီ သင်ႇသွၼ်ပၼ်လီလီ ဢမ်ႇၸႂ်ႈလႆႈဝႃႈ ဢဝ်ဢဵၼ်ႁႅင်းႁႄၵေႃႈ မႃးတူပ်းမႃးႁဵတ်းတီႈလုၵ်ႈဢွၼ်ႇၸိူင်ႉၼင်ႇၼႆ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၵေႃႉပဵၼ်မႄႈၼႆႉၵေႃႈ လႆႈဢဝ်ၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ ဝႃႈသင်ဝႃႈၸိူင်ႉၼႆၼႆႉ ၵႂႃႇပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း ႁဵတ်းၸိူင်ႉၼႆဢေႃႈ။ ယွၼ်ႉဝႃႈ ဝၢႆးလင်သေပဵၼ်ၵႂႃႇၸိူင်ႉၼႆယဝ်ႉၼႆ ဢၼ်ပဵၼ်ၸဝ်ႈတူၼ်ၶူးၼၼ်ႉၵေႃႈ ဢမ်ႇလႆႈဝူၼ်ႉ ဢမ်ႇလႆႈသွၼ် ဢမ်ႇလႆႈဝူၼ်ႉဝႃႈ ၸဝ်ႈၵဝ်ႇၼႆႉၽိတ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ယင်းမီးလွင်ႈလၢတ်ႈၸႃ လွၵ်ႇငိုတ်ႈၶဵင်ႇတႃႉ လၢတ်ႈတီႈမႄႈၸဝ်ႈသၢင်ႇဢွၼ်ႇၼႃႇၼေႃႈ ဝႃႈႁဝ်းဢမ်ႇၽိတ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ ယဝ်ႉၵေႃႈ ၶဵင်ႇတႃႉဝႃႈ ပေႃးဝႃႈသူဢမ်ႇပေႃးၸႂ် သူဢမ်ႇႁၢၼ်ႉၸႂ် ၶႂ်ႈဝႃႈတိူင်ႇလၢတ်ႈ ဝႃႈသင်ဝႃႈၸိူင်ႉၼႆၵေႃႈ ၵႂႃႇတိူင်ႇလၢတ်ႈလႄႈ ပိူၼ်ႈတေလႆႈႁူႉဝႃႈ ၽူႈလႂ်ၽိတ်း ၽူႈလႂ်ထုၵ်ႇ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၽိူဝ်ႇဝႃႈ ၵေႃႉပဵၼ်မႄႈလႆႈငိၼ်းၸိူင်ႉၼၼ်ယဝ်ႉၵေႃႈ ဢွၼ်ဢဝ်ၸဝ်ႈသၢင်ႇဢွၼ်ႇၼႆႉ ၵႂႃႇတိူင်ႇလၢတ်ႈတႄႉ ၸိူင်ႉၼႆၶႃႈဢေႃႈ။ ၵေႃႉပဵၼ်မႄႈတႄႉၵေႃႈ လၢတ်ႈဝႃႈ ပဵၼ်ထိုင်ၸဝ်ႈတူၼ်ၶူး ၼုင်ႈၽႃႈလိူင်သၢင်ႇၵၢၼ်းႁႄၵေႃႈ မီးၼမ်ႉၸႂ်ၸိူင်ႉၼႆတႄႉၵေႃႈ မၼ်းလီပဵၼ်ယူႇ ႁဵတ်းၸိူင်ႉၼႆၼၼ်ႉၼႃႇ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇၸဝ်ႈၵွၼ်းဝတ်ႉ လႆႈႁပ်ႉႁူႉထိုင် လွင်ႈတၢင်းၸိူဝ်းၼႆႉႁႄၵေႃႈ လႆႈႁွင်ႉမႃးတွင်ႈမႃးထၢမ်ႁႄၵေႃႈ မီးၶေႃႈၵႂၢမ်းသင်ႇႁႂ်ႈ ၸဝ်ႈတူၼ်ၶူးပႃးၼႆႉ ဢွၵ်ႇတီႈဝတ်ႉၼႆႉၵႂႃႇ ၽၢႆႇၼႂ်း 1 ၸူဝ်ႈမူင်း ၽၢႆႇၼႂ်း 1 ၸူဝ်ႈမူင်း ႁႂ်ႈဢွၵ်ႇဝတ်ႉဢွၵ်ႇၵျွင်းၼႆႉၵႂႃႇ ၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈႁဵတ်းတၢင်းသၢင်ႈမၼ်းၸဝ်ႈၼႆႉ မၼ်းဢမ်ႇၵိုင်ႇငၢမ်ႇသေဢိတ်းၼၼ်ႉၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇႁဵတ်းၸိူင်ႉၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈၸႄႈတွၼ်ႈသရပူရီ မိူင်းထႆးၼႆဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈဝတ်ႉတီႈၵျေႃႇဢၼ်ၶႃႈၼေႃႈ မၢင်တီႈၵေႃႈ မၼ်းၵေႃႈလီၼႃႇၼေႃႈ။ မၢင်တီႈၼႆႉ မၼ်းၵေႃႈမီးလွင်ႈ မိူၼ်ၸိူင်ႉၼင်ႇဝႃႈ ပေႉၵိၼ် ႁဵတ်းတီႈၸဝ်ႈသၢင်ႇ ႁဵတ်းၸိူင်ႉၼႆၼေႃႈ။ ၸဝ်ႈသၢင်ႇဢွၼ်ႇ မၢင်ၸဝ်ႈ မၢင်ၸဝ်ႈၼႆႉ ၶဝ်ၵေႃႈၺႃးၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ၶဝ်ၵေႃႈဢမ်ႇႁတ်းလၢတ်ႈပေႃႈလၢတ်ႈမႄႈ ႁဵတ်းၼႆဢႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈဢၼ်မီးလုၵ်ႈလၢင်းၵႂႃႇယူႇဝႆႉတီႈဝတ်ႉတီႈၵျေႃႇၼႆၵေႃႈ ပေႃးၶဝ်လၢတ်ႈသင်ၵေႃႈ ႁပ်ႉထွမ်ႇသဵင်ၶဝ်ၽွင်ႈၵေႃႈလီၶႃႈၼေႃႈ။ ယွၼ်ႉဝႃႈ ႁဝ်းဢမ်ႇႁူႉဝႃႈ ၶဝ်ၺႃးဢီႈသင်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼႆႉ ပီႈၼွင်ႉႁဝ်းၶႃႈ ၶႂ်ႈလၢတ်ႈၼႄတူဝ်ထူပ်းၸိူင်ႉႁိုဝ် ဢုပ်ႇဢူဝ်းလၢတ်ႈၼႄၵၼ်လႆႈၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း တၢင်ႇဝႆႉၶႃႈ။ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ပီႈၼွင်ႉၶႃႈ တူၺ်းၼႂ်းၶႅပ်းႁၢင်ႈၼႆႉၶႃႈၼႃႇ ပီႈၼွင်ႉႁႅင်းၵၢၼ်ၶဝ်ဢႃႈ ၶၢႆတၢင်းၵိၼ်ဝႃႈၼႆ။ မၢင်ၸိူဝ်းၵေႃႈၶၢႆမွၵ်ႇ မၢင်ၸိူဝ်းၵေႃႈၶၢႆႁၢင်ႈဢၼ်လႂ်ၵေႃႈဢမ်ႇႁူႉ။ ပီႈၼွင်ႉၶႃႈ ႁၼ်ႁၢင်ႈႁၢင်ႈၼႆႉ ပိူၼ်ႈတႅမ်ႈဝႆႉဝႃႈ ร้านที่ 1 ที่ 2 ที่ 3 ၼႆဝႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈဢၼ်တီႈပီႈၼွင်ႉႁႅင်းၵၢၼ်လီၶူႉၶႃႈၼေႃႈ။ ၶၢႆတၢင်းၵိၼ်တၢင်းယႅမ်ႉ ၶၢႆႁၢင်ႈႁဵမ်ဝႃႈၼႆၶႃႈၼေႃႈ။ ၵမ်ႇသင်ထုၵ်ႇၵူဝ်ၸၢင်ႈၺႃးဢဝ်တၢင်းၽိတ်းႁဵတ်းၼႆၼႃႇ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 50 မိၼိတ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်လၢႆပၢၵ်ႇလၢႆၾၢႆႇႁေၵေႃႈ လူင်းပိုၼ်ႉတီႈၵူတ်ႇထတ်းတီႈ ၵၢတ်ႇၼတ်ႉ ဝတ်ႉဢွမ်ႈၼွႆႉ ဢိူင်ႇဢွမ်ႈၼွႆႉ ၸႄႈဝဵင်းၵထုမ်ႈပႅၼ်း ၸႄႈတွၼ်ႈသမုတ်ႉသႃၶွၼ်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ၵူၼ်းယၢၼ်မိူင်း ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၶႃႈ 5 လၢၼ်ႉ 5 သႅၼ်လၢၼ်ႉၼႆဢေႃႈ။ တီႉၺွပ်းၵုမ်းတူဝ်ၵူၼ်းယၢၼ်မိူင်းလႆႈႁူၵ်းၵေႃႉ ပဵၼ်ၽူႈၸၢႆးသွင်ၵေႃႉ ၽူႈယိင်းသီႇၵေႃႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၸိူဝ်းၶဝ်ၼႆႉ ႁဵတ်းၵၢၼ်လူၺ်ႈတီႈဢမ်ႇၸွမ်းပိူင်ၼႆႁေၵေႃႈ ဢဝ်တူဝ်ၶဝ်သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈ ၽဵတ်ႉၾၢႆႇၽွင်းငမ်း ၸႄႈတွၼ်ႈသမုတ်ႉသႃၶွၼ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ဢၼ်ၼႆႉပိူၼ်ႈၵေႃႈႁွင်ႉဝႃႈ လၢၼ်ႉၼေႃႈၶႃႈၼေႃႈ ပီႈၼွင်ႉၼေႃႈ၊ ပိူၼ်ႈႁွင်ႉဝႃႈ သႅၼ်လၢၼ်ႉၼေႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆႉ မၼ်းမိူၼ်ၸိူင်ႉဝႃႈ ဢဝ်တၢင်းၵိၼ် ဢဝ်ၽၵ်းသႂ်ႇသႃႉႁေၵေႃႈ ၵႂႃႇတမ်းၶၢႆႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈလႆႈႁပ်ႉႁူႉၵေႃႈ ၾၢင်ႉသတိၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ သင်ပီႈၼွင်ႉၶဝ်ဝႃႈ ဢလူဝ်း ထွမ်ႇယၢပ်ႇၼႃႇၼႆ ၶႂၢင်းမၼ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ သဵင်ဢမ်ႇပေႃးလီ ယဝ်ႉၵေႃႈ ၶေႃးဢမ်ႇပေႃးလီ ပဵၼ်ၶေႃးၶူဝ်းမႃး ပေႃးလၢတ်ႈလၢတ်ႈဢဝ်ၼႆ မၼ်းၵေႃႈၶႂ်ႈပဵၼ်ၶေႃးၶူဝ်းမႃး။ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ယွၼ်ႉၵွပ်ႈဝႃႈ ၵိၼ်ၼမ်ႉၵတ်း ၵိၼ်ၼမ်ႉၶႅင်ၸိူင်ႉၼႆၶႃႈၼေႃႈ။ လႃႈလီၵိၼ်ၵေႃႈဢမ်ႇလႆႈတႄႉၶႃႈၼေႃႈ၊ လႆႈသတိႁႅင်းတႄႉ။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇလႆႈၵိၼ်ၼမ်ႉၵတ်းၼမ်ႉၶႅင်ၼႆႉမႃးႁိုင်ၼႃႇဝႃႈၼႃႇ။ ဢေႃႈ မိူဝ်ႈလဵဝ် တီႈတၢင်းၼႆႉႁမ်ႉ မၼ်းပဵၼ်ၶၢဝ်းႁွၼ်ႉၶၢဝ်းမႆႈၸိူင်ႉၼႆၼေႃႈ၊ ၵေႃႈၶႂ်ႈၵိၼ်ၼမ်ႉၵတ်းၸိူင်ႉၼႆ ၵိုင်ႉၵၢင်ႉၵိၼ်ၵႂႃႇၼႆၵေႃႈ ဢဝ်ပဵၼ်ၵႂႃႇၸိူင်ႉၼႆပႅတ်ႈႁႄႉၼႆၼေႃႈ။ ယိၼ်းၸူမ်းၵူႈၵေႃႉ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။